ၵူၼ်းလုၵ်ႈဝၼ်းသဝ် ထွမ်ႇတၢင်းၼႆႉၶႃႈ။ ၼႃႇႁႃႉ ၵူၼ်းလုၵ်ႈဝၼ်းသဝ်ၼႆႉ ပဵၼ်ၵူၼ်းတီႈႁၢင်ႈၶႂ်ႈလၢတ်ႈ ပိူၼ်ႈႁွင်ႉဝႃႈ လၢတ်ႈသိုဝ်ႈ မၼ်းၸႂ်ႈဝႃႈ သိုဝ်ႈပေႃးထၢၼ်ႇၶဝ်ၵႆႉမွင်ႇၸႃႉၼႃႇ ပဵၼ်ၵူၼ်းလၢတ်ႈသိုဝ်ႈၶႃႈ ပဵၼ်ၵူၼ်းလၢတ်ႈသိုဝ်ႈ ယဝ်ႉၵေႃႈ လၢတ်ႈၸႅင်ႈၸႅင်ႈလႅင်းလႅင်း ပီႇပီႇတႃႉတႃႉ ဢၼ်ပိူၼ်ႈဝႃႈၼၼ်ႉၼႃႇ ပဵၼ်ၵူၼ်းလၢတ်ႈသိုဝ်ႈႁေ လၢတ်ႈၸႅင်ႈၸႅင်ႈလႅင်းလႅင်းႁေ လၢတ်ႈပီႇပီႇတႃႉတႃႉၼႆၶႃႈ ဢမ်ႇလၢတ်ႈၼမ်ၶႃႈ။ ၵူၼ်းလုၵ်ႈဝၼ်းသဝ်ၼႆႉ ဢမ်ႇလၢတ်ႈၼမ် ပဵၼ်ၵူၼ်းလၢတ်ႈၼမ် ဢမ်ႇသူင်လၢတ်ႈယွႆႈလၢတ်ႈယႅမ်ႉၶႃႈ။ လၢတ်ႈယဝ်ႉလၢတ်ႈထႅင်ႈတိၵ်းတိၵ်း ပိၼ်ႇႁူတင်ႈတိၵ်းသိၵ်း ႁဵတ်းထွမ်ႇလႆႈ ၸဵမ်မဵဝ်းၼၼ်ႉၶႃႈ ၼႃႇ။ ၶဝ်ဢမ်ႇသူင်လၢတ်ႈယွႆႈလၢတ်ႈယႅမ်ႉ ဢမ်ႇသူင်လၢတ်ႈၵႂၢမ်းၼမ် ၸူပ်းၼမ်ၵႂၢမ်းၼမ် ၶဝ်ဢမ်ႇၸိူၵ်ႈၶႃႈ။ ယႃႇမႃးလၢတ်ႈယွႆႈၵၼ်ၼႆ ၼႃႇ ယႃႇမႃးယွႆႈယႅမ်ႉၵၼ်ၼႆ ၼႃႇ ၼၼ်ႉၼႃႇ။ ၵွပ်ႈၼၼ်ၶႃႈ ၵူၼ်းလုၵ်ႈဝၼ်းသဝ်ၼႆႉ ၶဝ်ပဵၼ်ၵူၼ်းတီႈဢမ်ႇၸိူၵ်ႈၵူၼ်းသူပ်းယွႆႈ တွင်းပွင်ႇၸႂ် ဢမ်ႇၸိူၵ်ႈၵူၼ်းသူပ်းယွႆႈ တူၺ်းသူပ်းလီ ဢမ်ႇၸိူၵ်ႈၵူၼ်းသူပ်းယွႆႈ လီၸင်းၶႃႈ။ ၸိူၵ်ႈယူႇႁင်းၶေႃ မၢင်ပွၵ်ႈၼႆႉ ၵူၼ်းလုၵ်ႈဝၼ်းသဝ်ၼႃႇ ယူႇႁင်းၶေႃ တႃႇသိူဝ်းၸႂ်ၵွၼ်ႇမေႃႈၼၼ်ႉၼႃႇ ယူႇၸွမ်းၵူၼ်းၼမ် သုၵ်ႉသၵ်ႉ ၵူၺ်းဢၸုၼ်းႁႅင်းထူၼ်ႈၼႆႉၶႃႈ ၵူၼ်းလုၵ်ႈဝၼ်းသဝ်ၼႆႉ ႁၼ်ပဵၼ်ၼၼ်ၼႃႇ မဵတ်ႉတႃႇဢၸုၼ်းၶဝ်ႁႅင်းၶႃႈ ႁႅင်းၼႃႇ ပေႃးတေၸဝ်ႈၸူႉမႃးၼႆႉၼႃႇ ၵေႃႈမီးၵႃႈၵူၼ်းယွင်ႇမဝ်းၸွမ်းၶဝ်ၼႆႉ သုတ်းသုတ်းယဝ်ႉၶႃႈ။ ယႃႇပေၶဝ်လႆႈၸဝ်ႈၸူႉၵူၺ်းလႃႈၼႃႇႁႃႉ။ ပိူၼ်ႈႁွင်ႉဝႃႈ ပဵၼ်ၵူၼ်းၵျူဝ်ႇၶႅင်ၶႃႈ။ ၵူၼ်းလုၵ်ႈဝၼ်းသဝ်ၼႆႉ ပဵၼ်ၵူၼ်းၵျူဝ်ႇၶႅင် ယဝ်ႉၵေႃႈ ၵွပ်ႈပိူဝ်ႈမၼ်းပဵၼ်ၵူၼ်းၵျူဝ်ႇၶႅင်လႄႈ မၼ်းပဵၼ်ၵူၼ်းမဵဝ်း မၢၵ်ႇၵႅင်းၶေႃႈလဵဝ်ၶႃႈဢေႃႈ ဝၵ်းလဵဝ်ၶႃႈ။ ဢမ်ႇဢဝ်ၼႆၵေႃႈ ဢမ်ႇဢဝ်ၼၼ်ႉၼႃႇ ဢဝ်ဢိူဝ်ႈၼႆၵေႃႈ တိုၼ်းတေဢဝ်ႁႂ်ႈလႆႈဢႃႈ။ ဢၼ်ၼႆႉပဵၼ်မဵဝ်းၼႆႉၶႃႈ။ ဢမ်ႇဢဝ်ၼႆ တိုၵ်းသူၼ်းႁႂ်ႈၶဝ်ဢဝ်တႄႉယၢပ်ႇဢေႃႈ သုတ်းတေဢမ်ႇဢဝ်ဢႃႈ ၼႆႉ ပေႃးတေဢဝ်ၼႆၵေႃႈ ၵႃႈႁိုဝ်ၵေႃႈဢဝ်ဢႃႈ ၸိူင်ႉႁိုဝ်ၵေႃႈဢဝ်ဢႃႈ ႁဵတ်းၸိူင်ႉႁိုဝ်ၵေႃႈ တိုၼ်းတေဢဝ်ဢႃႈ ၼႃႇ။ တွၼ်ႈသီ ၵမ်ႉၸူဝ်ႈတႃႇသုၼ်ႇတူဝ်ၶဝ်ၼႆႉ တေမီးယူႇသၢမ်သီၶႃႈ။ ၽိသဵတ်ႇတီႈၼိုင်ႈ ၵူၼ်းလုၵ်ႈဝၼ်းသဝ်ၼႆႉၼႃႇ တေပဵၼ်သီၾႃႉ သီၼိူဝ်ႉ သီလိူင်ၼႃႇၶႃႈ။ သီၼိူဝ်ႉ ပဵၼ်ၸိူင်ႉသီၼိူဝ်ႉ ငွၵ်ႈတူၺ်းၶႃႈလႄႈ တူၺ်းၸွမ်း ႁၼ်သီသင်ၵေႃႈ သီၼၼ်ႉၶႃႈ ၼႆႉၼႆႉ သီၼိူဝ်ႉ သီၾႃႉ သီၼိူဝ်ႉ ၼႃႇ။ ယဝ်ႉၵေႃႈ